မႂ်ႇသုင်ၶႃႈ မႂ်ႇသုင်ထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 3 ပီ 2026 တူၵ်းမႅၼ်ႈဝၼ်းဢႃးတိတ်ႉ။ ၶႃႈႁဝ်းတေမီးတင်းထႅင်ႈၶၢဝ်ႇငၢဝ်းဢၼ်လီသူၼ်ၸႂ်လၢႆလၢႆႁူဝ်ၶေႃႈသေလႄႈ တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၸွမ်းၵၼ် ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းဝႃႈ သိုၵ်းၵူဝ်းၵၢင်ႉၶဝ်ႈလေႃႇတိုၵ်းသိုၵ်းလွႆ တီႈဝဵင်းၵူတ်ႉၶၢႆလႄႈ ၼမ်ႉၽၵ်းၵႃ မိူင်းတႆးပွတ်းႁွင်ႇ ဢၼ်ဝႃႈၼၼ်ႉၶႃႈဢေႃႈ။ တပ်ႉသိုၵ်းဢွႆးလီပွတ်းႁွင်ႇ ဢၼ်ပဵၼ်တပ်ႉသိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းတင်းၼမ် ၶဝ်ႈလေႃႇတိုၵ်းသိုၵ်းပလွင် တီႈၼႂ်းဝဵင်းၵူတ်ႉၶၢႆလႄႈ ၼမ်ႉၽၵ်းၵႃ ၸိုင်ႈတႆးပွတ်းႁွင်ႇ လၢႆတီႈ ၽွမ်ႉမိူဝ်ႈလဵဝ်ၵၼ်ၼႆ ယူႇတီႈလႅင်ႈၶၢဝ်ႇၼႃႈသိုၵ်းၵမ်ႈၽွင်ႈ ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 3 ပီ 2026 တႄႇၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းပၢႆၼၼ်ႉ သိုၵ်းၵူဝ်းၵၢင်ႉၶဝ် တႄႇလေႃႇတိုၵ်းတပ်ႉသိုၵ်းလွႆသေလႄႈ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ်ဝႆႉလၢႆလၢႆဢွင်ႈတီႈ။ ယဝ်ႉၵေႃႈ လႆႈႁူႉဝႃႈ ၽၢႆႇသိုၵ်းၵူဝ်းၵၢင်ႉ ၸႂ်ႉတိုဝ်းၶိူင်ႈၵွင်ႈလူင်လႄႈ တရူၼ်းတင်းၼမ်သေလႄႈ လေႃႇတိုၵ်းတေႃႇသိုၵ်းလွႆႁၢဝ်ႈႁႅင်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၵူၼ်းပိုၼ်ႉတီႈၶဝ်တႄႉၵေႃႈလၢတ်ႈဝႃႈ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၶဝ်ႈတိုၵ်းသိုၵ်းပလွင်လႄႈ တီႈၼႂ်းဝဵင်းၵူတ်ႉၶၢႆၼႆႉ သဵင်ၵွင်ႈသဵင်မၢၵ်ႇ သမ်ႉပေႃးႁူၼ်ႈဢူၼ်ႈဢၢၼ်ၵႂႃႇသဵင်ႈလႄႈ ၸွမ်းၼႂ်းပွၵ်ႉၼႂ်းယွမ်ႇၵမ်ႈၽွင်ႈၵေႃႈ မီးတရူၼ်းသိုၵ်းၵူဝ်းၵၢင်ႉ မိၼ်ပွႆႇမၢၵ်ႇလူင်းသႂ်ႇလႄႈ ပၢင်တိုၵ်းပဵၼ်ယူႇလၢႆလၢႆၵမ်းဝႆႉၶႃႈဢေႃႈ။ တေႃႇထိုင်ယၢမ်းတေႃႈလဵဝ်ၼႆႉ ပၢင်တိုၵ်းတိုၵ်ႉသိုပ်ႇပဵၼ်ဝႆႉယူႇ ပွတ်းၵူတ်ႉၶၢႆ မၢၼ်ႈပဵင်း မိူင်းယု ၼမ်ႉတွင်း ၵႃလႅင် ၼမ်ႉၽၵ်းၵႃ ၸိူဝ်းၼႆႉၶႃႈဢေႃႈ။ တီႈၼႂ်းဝဵင်းၵူတ်ႉၶၢႆၼႆႉ ယွၼ်ႉပၢင်တိုၵ်းလႄႈ ၵူၼ်းမိူင်းၺႃးၸၢၵ်ႈမၢၵ်ႇမၼ်း လႆႈတိူဝ်ႉမၢတ်ႇၸဵပ်းၵေႃႈမီး။ ယွၼ်ႉပၢင်တိုၵ်းၵိုၵ်းၵၢင်ႉပဵၼ်လႄႈ ၵူၼ်းမိူင်းတႄႉၵေႃႈ ဢမ်ႇမီးၶၢဝ်းယၢမ်းတႃႇတေငိူင်ႉပၢႆႈၵၼ်ၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ တီႈ 105 လၵ်းလႄႈ တင်းထႅင်ႈ ၸိၼ်းသၢၼ်းၸေႃႉ ၸႄႈဝဵင်းမူႇၸေႊ ၼႂ်းပိုၼ်ႉတီႈဢၼ်ၸုမ်းဢွႆးလီပွတ်းႁွင်ႇ သၢမ်ၸုမ်းပၵ်းသဝ်းဝႆႉၼၼ်ႉၵေႃႈၼႆ တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉ တီႉၺွပ်းဝႆႉသိုၵ်းလွႆလၢႆလၢႆၵေႃႉသေဢမ်ႇၵႃး ယိုတ်းဢဝ်ပႃးၶိူင်ႈၵွင်ႈၵၢင်ႇၶဝ်ထႅင်ႈယူႇ။ ပၢင်တိုၵ်းတီႈၼႂ်းပိုၼ်ႉတီႈၼမ်ႉၽၵ်းၵႃၼႆႉ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ ဢဝ်တရူၼ်းပွႆႇမၢၵ်ႇသႂ်ႇလုမ်းၽွင်းငမ်းသိုၵ်းလွႆၶဝ်လႄႈ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းၵေႃႉၼိုင်ႈ။ သိုၵ်းပလွင်လႄႈ သိုၵ်းၵူဝ်းၵၢင်ႉၶဝ်ၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ၶွတ်ႇၽွတ်ႈၸုမ်းဢွႆးလီပွတ်းႁွင်ႇ ပီႈၼွင်ႉသၢမ်ၸုမ်း ပႃးၸွမ်းသိုၵ်းရၶႅင်ႇသေလႄႈ ႁူမ်ႈၵၼ်တင်ႈၽႅၼ်ၵၢၼ်ယၢၼ်ႇသိုၵ်း 1027 သေလႄႈ တိုၵ်းတေႃးၵူၼ်ႇပႅတ်ႈၸဝ်ႈဢႃႇၼႃႇသိုၵ်းမၢၼ်ႈ တီႈၼႂ်းၸိုင်ႈတႆးပွတ်းႁွင်ႇ ပူၼ်ႉမႃးၼၼ်ႉယူႇ။ ဝၢႆးသေသိုၵ်းၵူဝ်းၵၢင်ႉ ၺႃးသိုၵ်းလွႆလိုပ်ႈဢွၵ်ႇဝဵင်းၵူတ်ႉၶၢႆယဝ်ႉ ႁဵတ်းႁႂ်ႈသွင်ၾၢႆႇလႆႈပဵၼ်ပၼ်ႁႃၵၼ်မႃး။ ၽၢႆႇသိုၵ်းၵူဝ်းၵၢင်ႉ လႆႈပိၵ်ႉႁႄႉႁၢမ်ႈ ဢမ်ႇပၼ်တေႃႉသူင်ႇၵုၼ်ႇၵႃႉလႄႈ ၼမ်ႉမၼ်းၸၢၵ်ႈၶဝ်ႈတီႈၼႂ်းပိုၼ်ႉတီႈ ဢၼ်သိုၵ်းပလွင်ၶဝ်ၵုမ်းၵမ်ၼၼ်ႉတင်းမူတ်းလႄႈ ႁဵတ်းႁႂ်ႈသွင်ၾၢႆႇလႆႈၶဵင်ႈၶႅင်ၵၢၼ်သိုၵ်းၵၼ်မႃးသေ တီႈၼႂ်းဢမ်ႇႁိုင်သင်ၼႆႉ သိုၵ်းၵူဝ်းၵၢင်ႉၶဝ် ဢဝ်ႁႅင်းသိုၵ်းၼပ်ႉႁဵင် ၶဝ်ႈဢဝ်တီႈယူႇဝႆႉၸွမ်းႁိမ်းႁွမ်းဝဵင်းၵူတ်ႉၶၢႆသေယဝ်ႉၵေႃႈ ၼႂ်းဝၼ်းထီႉ 14 ၼႆႉတႄႉၵေႃႈ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇၼႆၶႃႈဢေႃႈ။ ယဝ်ႉၵေႃႈ တေႃႇထိုင်ယၢမ်းတေႃႈလဵဝ်ၼႆႉတႄႉၵေႃႈ သိုၵ်းၵူဝ်းၵၢင်ႉသိမ်းဢဝ်ဝႆႉႁွင်ႈၵၢၼ်ထႃႇၼသၢႆယႃႇ တီႈၼႂ်းဝဵင်းၵူတ်ႉၶၢႆ ၵမ်ႈပႃႈၼမ်ယဝ်ႉသေလႄႈ ႁၢင်ႈႁႅၼ်းသိုၵ်း တူဝ်ႈတၼ်းတႃႇတေတိုၵ်းတေႃးဝႆႉသေ ၵူၼ်းဝၢၼ်ႈတီႈႁိမ်းဝဵင်းၵူတ်ႉၶၢႆ ၵမ်ႈၽွင်ႈၵေႃႈ ထုၵ်ႇၺႃးတီႉၺွပ်းဝႆႉယူႇၼႆၶႃႈဢေႃႈ။ မိူၼ်ၼင်ႇတပ်ႉသိုၵ်းၵူဝ်းၵၢင်ႉ ဢၼ်တႄႇၶဝ်ႈတိုၵ်းဝဵင်းၵူတ်ႉၶၢႆ တီႈၼႂ်းလိူၼ်မၢတ်ႉၶျ် ဝၼ်းထီႉ 14 ဝၼ်း ယၢမ်းၵၢင်ၼႂ် 10 မူင်းၶိုင်ႈၼၼ်ႉ ယၢမ်းလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ် သိမ်းဢဝ်လႆႈႁွင်ႈၵၢၼ်ထႃႇၼသၢႆယႃႇ တီႈၼႂ်းဝဵင်းၵူတ်ႉၶၢႆ ၵမ်ႈပႃႈၼမ်ယဝ်ႉသေလႄႈ ႁၢင်ႈႁႅၼ်းသိုၵ်း တူဝ်ႈတၼ်းတႃႇတေၶဝ်ႈပွႆးတိုၵ်းဝႆႉယူႇၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆၶႃႈဢေႃႈ။ သိုၵ်းလွႆၶဝ်တႄႉၵေႃႈ ၶိုၼ်းထွႆၵႂႃႇတီႈတပ်ႉပၢင်သဝ်းၶဝ်သေလႄႈ တေႃႇထိုင်ယၢမ်းႁူဝ်ၶမ်ႈၼႆႉ ပၢင်တိုၵ်းယဵၼ်ၵႂႃႇယဝ်ႉဢိတ်းၼိုင်ႈသေလႄႈ ၵူၼ်းဝၢၼ်ႈၼွၵ်ႈဝဵင်းလႄႈ ႁိမ်းႁွမ်းၸိူဝ်းၼႆႉၵေႃႈ လႆႈထုၵ်ႇတီႉၺွပ်းၵုမ်းၶင်ဝႆႉၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆယူႇ။ ၵဵဝ်ႇလူၺ်ႈလွင်ႈၵူၼ်းထုၵ်ႇတီႉၺွပ်းၼႆႉသေလႄႈ ၵူၼ်းပိုၼ်ႉတီႈတႄႉၵေႃႈလၢတ်ႈဝႃႈ ၸဵမ်မိူဝ်ႈၵၢင်ၼႂ်ၸဝ်ႉၼၼ်ႉ ဢမ်ႇပႆႇလႆႈလွင်ႈၵပ်းသိုပ်ႇၵူၼ်းတီႈၼႂ်းႁိူၼ်းၶႃႈ။ ၵူၼ်းၼႂ်းဝၢၼ်ႈႁဝ်းၶႃႈၵေႃႈ ၵပ်းသိုပ်ႇၽႂ်ၵေႃႈဢမ်ႇလႆႈ။ လႆႈငိၼ်းၵႂၢမ်းသိုပ်ႇၵႂၢမ်းၵၼ်ဝႃႈတႄႉၵေႃႈ ၸုမ်းၵူဝ်းၵၢင်ႉၶဝ် တီႉၺွပ်းဢဝ်လုၵ်ႈဢွၼ်ႇၸၢႆးၵႂႃႇသွင်ၵေႃႉ တီႈၼႂ်းၼၼ်ႉပႃးလၢၼ်ၸၢႆးၶႃႈၵေႃႉၼိုင်ႈၼႆၶႃႈဢေႃႈ။ တေႃႇထိုင်ယၢမ်းတေႃႈလဵဝ် သိုပ်ႇပဵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇလႆႈႁူႉၸွမ်းၶႃႈ လၢတ်ႈဝႆႉၼင်ႇၼႆယူႇ။ မိူဝ်ႈၽွင်းပၢင်တိုၵ်းၼၼ်ႉ တီႈၼႂ်းဝဵင်းၵေႃႈ မီးလွင်ႈလူႉယႂ်ႇသုမ်းၼမ်ၵူၺ်းဢမ်ႇၵႃး လွင်ႈႁူဝ်ၼပ်ႉၵူၼ်းတီႈၼႂ်းပိုၼ်ႉတီႈ ဢၼ်တုမ်ႉတိူဝ်ႉမၢတ်ႇၸဵပ်းၸွမ်းၵေႃႈ ပႆႇလႆႈႁူႉၸွမ်းထႅင်ႈ။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ ဢဝ်တရူၼ်းပွႆႇမၢၵ်ႇပိုတ်းယိုဝ်းလႄႈ ၵူၼ်းဝၢၼ်ႈၼမ်ႉၽၵ်းၵႃ ယဝ်ႉၵေႃႈ မိူင်းယုၵမ်ႈၽွင်ႈ လႆႈမၢတ်ႇၸဵပ်းသေ ႁိူၼ်းယေးၵေႃႈ လုၵ်ႉၵွႆၸွမ်းထႅင်ႈ။ မူႇဝၢၼ်ႈဢမ်ႇယွမ်းသၢမ်ဝၢၼ်ႈ လႆႈပၢႆႈၶဝ်ႈတီႈၼႂ်းထိူၼ်ႇ ပၢႆႈႁႃတီႈလွတ်ႈၽေးၵၼ်ဝႆႉယူႇ။ သိုၵ်းၵူဝ်းၵၢင်ႉတႄႉၵေႃႈ လၢတ်ႈဝႃႈ လွင်ႈဢၼ်တိုၵ်းတေႃးယူႇယၢမ်းတေႃႈလဵဝ်ၼႆႉ ပဵၼ်ယွၼ်ႉပိူဝ်ႈသိုၵ်းလွႆၶဝ်ယိုဝ်းမႃးဢွၼ်တၢင်းလႄႈ ပဵၼ်တႃႇၵႅတ်ႇၶႄတူဝ်ၵူၺ်း။ လွင်ႈၼႆႉ သိုၵ်းလွႆတေလႆႈသၢႆႈတႅၼ်းၶိုၼ်းၼႆ ယူႇတီႈသိုၵ်းၵူဝ်းၵၢင်ႉ ဢွၵ်ႇၶေႃႈပိုၼ်ၽၢဝ်ႇ ၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 3 ယၢမ်းၵၢင်ဝၼ်းၼၼ်ႉ ၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းဝႃႈ သိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းၼပ်ႉႁဵင် ၶဝ်ႈလေႃႇတိုၵ်းသိုၵ်းလွႆ တီႈၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈဝႃႈ ၵူၼ်းသွင်ၵေႃႉ ၶဝ်ႈယိူင်းငိုၼ်းၵမ်ႇပေႃးၸႃး တီႈဝဵင်းလိူဝ်ႇ လႆႈငိုၼ်းၵႂႃႇ 2300 သႅၼ်ပျႃးပၢႆ ၼႆၶႃႈၼေႃႈ။ ၵူၼ်းၸၢႆးသွင်ၵေႃႉ ပႃးၵွင်ႈပွတ်းသေလႄႈ ၽႃႉလႅဝ်းၼိုင်ႈမၢၵ်ႈသေ ၶဝ်ႈၸူၼ်ဢဝ်ငိုၼ်း တီႈယိူင်းငိုၼ်းၵမ်ႇပေႃးၸႃး KBZ ၵိင်ႇၽႄတိူင်းဝဵင်းလိူဝ်ႇ မၼ်းတလေး၊ မၢႆ 42 ၸႅတ်ႉမူႇပၼ်းၶျၢၼ်ႇ ပၼ်ႇၶႂႄး ဢၼ်မီးတီႈၼႂ်းၵႄႈသဵၼ်ႈတၢင်း 133 တင်း 134 သဵၼ်ႈတၢင်းလူင် 78 ၸႄႈဝဵင်းပီႇၸီးတၶုၼ်ႇ တိူင်းမၼ်းတလေး လႆႈၵႂႃႇငိုၼ်းမၢၼ်ႈ 2300 သႅၼ်ပျႃးပၢႆ ၼႆၶႃႈဢေႃႈ။ ယူႇတီႈၵူၼ်းၸမ်ၸႂ်ၵၼ်တင်း ၸုမ်းပလိၵ်ႈတီႈဝဵင်းလိူဝ်ႇတႄႉၵေႃႈ လၢတ်ႈဝႃႈ ၺႃးၸူၼ်ၵႂႃႇဝၢႆးဝၼ်း မွၵ်ႈ 3 မူင်းပၢႆၼႆႉ တႃႇၵေႃႉၼိုင်ႈ ပႃးၵွင်ႈပွတ်းၼိုင်ႈလဝ်း ထႅင်ႈၵေႃႉၼိုင်ႈသမ်ႉ ပႃးၽႃႉလႅဝ်းသေလႄႈ ၶီႇလူတ်ႉၶိူင်ႈမႃးၸွမ်းၵၼ် တိုဝ်းမၢၵ်ႇႁူဝ်လူတ်ႉၶိူင်ႈသီလမ် ၼုင်ႈသိူဝ်ႈၶႅၼ်ယၢဝ်းသေလႄႈ ၶဝ်ႈၵႂႃႇၼႂ်းပၢၼ်ႇ ၵႂႃႇယွင်ႈဢဝ်ထူင်လူင်သလႃႇဢဵၵ်ႉ ဢၼ်သႂ်ႇငိုၼ်းဝႆႉၼၼ်ႉ ၵႂႃႇသွင်ထူင် လၢတ်ႈၼင်ႇၼႆၶႃႈဢေႃႈ။ လႆႈႁူႉဝႃႈ ၵူၼ်းၸၢႆးသွင်ၵေႃႉ ဢၼ်ၶဝ်ႈၸူၼ်ဢဝ်ငိုၼ်းတီႈၼႂ်းယေးငိုၼ်းၵႂႃႇၼႆႉ ႁေႃႈလူတ်ႉၶိူင်ႈပၢႆႈၵႂႃႇတီႈၼိူဝ်သဵၼ်ႈတၢင်းလူင် တႃႈၵုင်ႈဝဵင်းလိူဝ်ႇ သဵၼ်ႈတၢင်းဢၼ်ၵဝ်ႇၼၼ်ႉသေလႄႈ မုင်ႈၼႃႈၵႂႃႇတၢင်းၽၢႆႇႁွင်ႇယူႇ။ တီႈၼႂ်းယေးငိုၼ်းၵမ်ႇပေႃးၸႃႇ KBZ ဢၼ်ၺႃးၸူၼ်ငိုၼ်းၵႂႃႇၼႆႉ မီးၵူၼ်းပႂ်ႉဢဝ်ႁူမ်ႇလူမ်ႈႁႃႈၵေႃႉ ၽူႈႁပ်ႉၵၢၼ် 38 ၵေႃႉ လွတ်ႈၽေးၵၼ်ၵူႈၵေႃႉဝႆႉယူႇ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်း 5 ပီၼႆႉ ယေးငိုၼ်းၵိင်ႇၽႄမၢႆ 42 တီႈဝဵင်းလိူဝ်ႇၼႆႉ ၺႃးၵူၼ်းၶဝ်ႈၸူၼ်ဢဝ်ငိုၼ်းၵႂႃႇသွင်ပွၵ်ႈယဝ်ႉ။ မိူဝ်ႈပူၼ်ႉမႃး ဝၼ်းထီႉ 15 ဝၼ်း လိူၼ်ၸူႇလၢႆႇ ပီ 2022 ၼၼ်ႉၵေႃႈ ပွၵ်ႈၵမ်းႁႅၵ်ႈ လူႉသုမ်းငိုၼ်းၵႂႃႇ မွၵ်ႈ 1800 သႅၼ်ပျႃးၵူၺ်းဢမ်ႇၵႃး ၽူႈႁပ်ႉၵၢၼ်ၵေႃႈ ၺႃးမၢတ်ႇၸဵပ်းၸွမ်းထႅင်ႈ ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ ၵူၼ်းသွင်ၵေႃႉ ၶဝ်ႈယေးငိုၼ်းၵမ်ႇပေႃးၸႃႇ တီႈဝဵင်းလိူဝ်ႇ လႆႈငိုၼ်းၵႂႃႇ 2300 သႅၼ်ပျႃးပၢႆ ဢၼ်ဝႃႈၼၼ်ႉၶႃႈဢေႃႈ။ တေမီးထႅင်ႈဝႃႈ တဵင်ႇသီႇၸွၼ်ႇ ႁူပ်ႉထူပ်းၽွင်းလူင်ၼွၵ်ႈမိူင်း မိူင်းမၢၼ်ႈ တီႈဝဵင်းလူင်ၼေႇပျီႇတေႃႇ ၼႆၶႃႈၼေႃႈ။ ၵွၼ်ႇၼႃႈ သိုၵ်းမၢၼ်ႈယိုတ်းမိူင်း တေတႄႇၸတ်းပၢင်ၵုမ်သၽႃးၸိူဝ်ႉၸၢတ်ႈ သၽႃးၸႄႈမိူင်းလႄႈတိူင်း သၽႃးၵူၼ်းမိူင်းၼႆႉ တူဝ်တႅၼ်းၶိုၵ်ႉတွၼ်း လူင်ပွင်ၸိုင်ႈမိူင်းၶႄႇ မိတ်ႉသတႃႇ တဵင်ႇသီႇၸွၼ်ႇ ၼမ်းၼႃႈႁွင်ႉဢဝ် ၽူႈမီးပုၼ်ႈၽွၼ်း ၼႂ်းမိူင်းၶႄႇလၢႆလၢႆၵေႃႉသေလႄႈ မႃးႁူပ်ႉထူပ်းဢုပ်ႇဢူဝ်း တူဝ်တႅၼ်းသိုၵ်းမၢၼ်ႈ ဢူးတၼ်းသူၺ်ႇ ၵေႃႉဢၼ်ႁပ်ႉပုၼ်ႈၽွၼ်းဝႆႉပဵၼ်ၽွင်းလူင်ၼွၵ်ႈမိူင်းၼၼ်ႉ ၼႆၶႃႈဢေႃႈ။ ၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 3 ပီ 2026 ယၢမ်းဝၢႆးဝၼ်း 2 မူင်းၼႆႉ တဵင်ႇသီႇၸွၼ်ႇ တင်း ဢူးတၼ်းသူၺ်ႇ ႁူပ်ႉဢုပ်ႇၵၼ် တီႈဝဵင်းလူင်ၼေႇပျီႇတေႃႇသေလႄႈ ဢုပ်ႇဢူဝ်းၵၼ်ၵႂႃႇ လွင်ႈၵၢၼ်ၼိမ်တဵင်ႈ ၸွမ်းလႅၼ်လိၼ်မိူင်းၶႄႇမိူင်းတႆး ပဵၼ်ပိူင်ယႂ်ႇယူႇ။ တီႈၼႂ်းၶေႃႈဢုပ်ႇဢူဝ်းၼၼ်ႉ ပႃးလွင်ႈတႃႇမိူင်းမၢၼ်ႈမိူင်းၶႄႇ ႁူမ်ႈမိုဝ်းၵၼ် ၽဵဝ်ႈမူၺ်ႉၵၢၼ်ၸႃးၽႅၼ်ႉ ဢမ်ႇၼၼ်ၵေႃႈ တေပဵၼ်ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸွမ်းလႅၼ်လိၼ် ယဝ်ႉၵေႃႈ လွင်ႈတေႁူမ်ႈၵၼ်ႁဵတ်းသၢင်ႈၼႃႈၵၢၼ် ၸွမ်းၼႂ်းမိူင်းႁူမ်ႈတုမ် ဢၼ်တင်းသွင်မိူင်း တေလႆႈၼမ်ႉတွၼ်းၽွၼ်းလီၼၼ်ႉၵူၺ်းဢမ်ႇၵႃး ၼင်ႇႁိုဝ်ၸိုင်ႈမိူင်းၼွၵ်ႈ ပေႃးတေယွမ်းႁပ်ႉႁၼ်လီၵမ်ႉထႅမ်ၸွမ်း လွင်ႈႁဵတ်းသၢင်ႈၶဝ်သွင်မိူင်းၵႂႃႇၼၼ်ႉၵေႃႈ တေႁူမ်ႈမိုဝ်းၵၼ် ၶိုင်ပွင်ႁဵတ်းသၢင်ႈၵႂႃႇ ၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၽၢႆႇလူင်ပွင်ၸိုင်ႈမိူင်းၶႄႇ တေၵမ်ႉၸွႆႈႁဵတ်းသၢင်ႈပၼ် ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ ၼႂ်းမိူင်းမၢၼ်ႈၵူၺ်းဢမ်ႇၵႃး တေၸွႆႈၶိုင်ပွင်ပၼ် ႁႂ်ႈၶၵ်ႉၵၢၼ်ငမ်းယဵၼ် ၼႂ်းမိူင်းႁူမ်ႈတုမ်မၢၼ်ႈ မီးလွင်ႈၶိုပ်ႈၼႃႈမႃးလိူဝ်ၵဝ်ႇ ၸဵမ်ၸိူဝ်းၼႆႉယူႇ။ ယူႇတီႈၽူႈလူင်ႉလႅၼ်ႇၵၢၼ်မိူင်းတႆး မိူင်းႁူမ်ႈတုမ်ၵေႃႉၼိုင်ႈတႄႉၵေႃႈ ယၢမ်ႈထတ်းသၢင်လၢတ်ႈဝႆႉ တီႈသိုဝ်ႇၶၢဝ်ႇဝႃႈ ပေႃးဝႃႈဢဝ်ၵႂၢမ်းတဵင်ႇသီႇၸွၼ်ႇ ၽူႈၵမ်ၵၢၼ်လွင်ႈဢေးသျႃး ၶွင်မိူင်းၶႄႇၼၼ်ႉဝႃႈတႄႉ ပၢင်လိူၵ်ႈတင်ႈၼႆႉ လူၺ်ႈၸွမ်ၸိုင်ႈ သီႇၸိၼ်ႉၽိင်ႇ ၽွမ်ႉလႆႈၸႂ်လႄႈ ၸင်ႇပဵၼ်ႁဵတ်းၼႆလႄႈ ဝၢႆးပၢင်လိူၵ်ႈတင်ႈယဝ်ႉတႄႉ ၵႃႈတေလႆႈသၢင်ႈၵၢၼ်ၵိုတ်းတိုၵ်းယူႇတႄႉယဝ်ႉ လၢတ်ႈၼင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 6 ဝၼ်း လိူၼ်ထူၼ်ႈ 3 ၼႆႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လႆႈလူင်းလၢႆးမိုဝ်းဝႆႉ တႃႇၵႂၢတ်ႇလၢင်ႉ ၸုမ်းၵေႃႇၵၢၼ်ႁၢႆႉ ၸွမ်းလႅၼ်လိၼ် ၸိူဝ်းယူႇၽၢႆႇလင်သေ ၵမ်ႉထႅမ်ပၼ် ၸုမ်းၸႃးၽႅၼ်ႉ ႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ TCOS ၸိူဝ်းၼႆႉဝႆႉယူႇ။ တႃႇၵႂၢတ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၸုမ်းၵေႃႇၵၢၼ်ႁၢႆႉ ၸုမ်းယိပ်းၵွင်ႈၵၢင်ႇ ၸိူဝ်းယူႇၽၢႆႇလင်သေလႄႈ ၵမ်ႉထႅမ်ဢဝ်ႁူမ်ႇလူမ်ႈပၼ် ၸုမ်းၸႃးၽႅၼ်ႉၼၼ်ႉ တေႃႇၼႄႇ ထရမ်ႉ ပူင်ၶေႃႈသင်ႇဝႆႉ တီႈၽွင်းလူင်ၼႂ်းမိူင်းၶဝ်ဝႆႉဝႃႈ ႁႂ်ႈဢဝ်ၽႅၼ်ၵၢၼ် တႃႇၽဵဝ်ႈမူၺ်ႉ ၸုမ်းၵမ်ႉထႅမ် ၸုမ်းၸႃးၽႅၼ်ႉၼၼ်ႉ ပၼ်တီႈၼႂ်းၶၢဝ်းတၢင်း 4 လိူၼ် ဝႃႈၼင်ႇၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ သိုၵ်းမိူင်းထႆး တင်းၸုမ်းသိုၵ်းၸွပ်ႇၶၢဝ်ႇမိူင်းဢမေႇရိၵၢၼ်ႇ FBI ႁူမ်ႈပႃးတင်းမိူင်းမၢၼ်ႈ မိူင်းႁူမ်ႈတုမ်ၵေႃႈ ႁူမ်ႈၵၼ်ႁဵတ်းသၢင်ႈ ၵၢၼ်ၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉလႄႈ ၸုမ်းၵေႃႇၵၢၼ်ႁၢႆႉ တင်းၸုမ်းယိပ်းၵွင်ႈၵၢင်ႇ တီႈၼႂ်းတႃဝၼ်းဢွၵ်ႇမိူင်းဢေးသျႃးဝႆႉ။ ၽၢႆႇၼိုင်ႈၵေႃႈ သိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇၼႆႉ မီးၽႅၼ်ၵၢၼ်ဝႆႉ တေမူၼ်ႉမႄးလၵ်းမိူင်း 2008 ဢၼ်ၸုမ်းသိုၵ်းမၢၼ်ႈၶဵၼ်တႅမ်ႈ မၵ်းမၼ်ႈၸႂ်ႉတိုဝ်းဝႆႉယူႇၼၼ်ႉ ထႅင်ႈၵမ်းၼိုင်ႈ တီႈၼႂ်းပၢင်ၵုမ်သၽႃး ပဵၼ်တၢင်းၵၢၼ်ၵႂႃႇ ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ တဵင်ႇသီႇၸွၼ်ႇ မႃးႁူပ်ႉထူပ်းၽွင်းလူင်ၼွၵ်ႈမိူင်း သိုၵ်းမၢၼ်ႈ တီႈဝဵင်းလူင်ၼေႇပျီႇတေႃႇ ဢၼ်ဝႃႈၼၼ်ႉၶႃႈဢေႃႈ။ ၸုမ်းၽၢႆႇပၢႆးယူႇလီ SSPP/SSA လူင်းႁူပ်ႉထူပ်း တူၺ်းထိုင်ပၢၼ်ပၢႆးယူႇလီ ပေႃႈမႄႈၵူၼ်းမိူင်း တီႈၼႂ်းၸႄႈဝဵင်းမူႇၸေႊ ၼႆၶႃႈ။ ၸုမ်းၽၢႆႇပၢႆးယူႇလီ ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇယူႇလီ ၸႄႈဝဵင်းမၢႆ 12 ၼမ်ႉၶမ်းၼၼ်ႉ လူင်းပိုၼ်ႉတီႈ တူၺ်းထိုင်ပၢၼ်ပၢႆးယူႇလီ ပေႃႈမႄႈၵူၼ်းမိူင်း တီႈၼႂ်းၼႃႈတီႈ ၸႄႈဝဵင်းမၢႆ 14 မူႇၸေႊ ၸႄႈတွၼ်ႈမၢႆ 9 ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 989 ၼၼ်ႉ ၼႆၶႃႈဢေႃႈ။ တီႈၼႂ်းဝၼ်းထီႉ 12 ဝၼ်း လိူၼ်ထူၼ်ႈ 3 ပီ 2026 ၼႆႉ ၸုမ်းၽၢႆႇပၢႆးယူႇလီ ၸႄႈဝဵင်းမၢႆ 12 ၼမ်ႉၶမ်း လႆႈၸတ်းၸုမ်းၽၢႆႇပၢႆးယူႇလီ လူင်းပိုၼ်ႉတီႈႁူပ်ႉထူပ်း ပေႃႈမႄႈၵူၼ်းမိူင်း တီႈၼႂ်းဢိူင်ႇၼွင်လွင်း ၸႄႈဝဵင်းမၢႆ 14 မူႇၸေႊ ၸႄႈတွၼ်ႈမၢႆ 9 သေလႄႈ ၸွႆႈတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ထတ်းပၼ်တၢင်းပဵၼ်လႄႈ ၸွႆႈယူတ်းယႃပၼ်တၢင်းပဵၼ် ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢၼ်လႆႈႁပ်ႉယူတ်းယႃပၼ်ၼႆႉတႄႉၵေႃႈ ၵမ်ႈၼမ်တေပဵၼ်တၢင်းပဵၼ် ၶႅၼ်ႇသိူဝ်ႇ လိူတ်ႈသုင် တူၺ်းတူဝ်း ႁႅင်းယွမ်း ႁူင်းၶဝ်ႈၸဵပ်း ၸဵမ်ၸိူဝ်းၼႆႉယူႇ။ မိူဝ်ႈၼႂ်းဝၼ်းထီႉ 6 ဝၼ်း လိူၼ်ထူၼ်ႈ 3 ပူၼ်ႉမႃးၼၼ်ႉၵေႃႈ ယူႇတီႈၸုမ်းၾၢႆႇပၢႆးယူႇလီ တီႈၼႂ်းႁွင်ႈၵၢၼ်ၾၢႆႇယူႇလီ ၸႄႈဝဵင်းမၢႆ 12 ၼမ်ႉၶမ်း ၸႄႈတွၼ်ႈမၢႆ 9 ၼႆႉၵေႃႈ လႆႈလူင်းႁူပ်ႉထူပ်း ပေႃႈမႄႈၵူၼ်းမိူင်း ၼႂ်းဢိူင်ႇဝၢၼ်ႈႁဵဝ်းလႄႈ ပၼ်ပိူၼ်ႈႁူႉလွင်ႈပၢႆးယူႇလီ ၸွႆႈထႅမ်ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၸဵမ်ၸိူဝ်းၼႆႉယူႇမိူၼ်ၵၼ်။ ယွၼ်ႉပိူဝ်ႈဝႃႈ ပၢႆးယူႇလီဢၼ်ဝႃႈၼႆႉတႄႉၵေႃႈ ပဵၼ်ပိူင်လူင်ဢၼ်လမ်ႇလွင်ႈ တႃႇၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီပေႃႈမႄႈၵူၼ်းမိူင်း ဢိၵ်ႇပႃးထႅင်ႈ ၵူၼ်းသိုၵ်းၵူႈၵေႃႉၵူႈတီႈၼၼ်ႉ ယူႇတီႈႁွင်ႈၵၢၼ်လူင်ၾၢႆႇယူႇလီငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ်မေႃယႃသႅၼ်းႁုၼ်ႈမႂ်ႇ ၵူႈပီပီ ၸဵမ်ၸိူဝ်းၼႆႉလႄႈ မိူၼ်ၼင်ႇဢွင်ႈတီႈဢၼ်ၵႆႁူင်းယႃဝႃႈ ၸဵမ်ၸိူဝ်းၼႆႉၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ်ႁူင်းယႃ ၸဵမ်ၸိူဝ်းၼႆႉယူႇၼႆၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင် ၵူႈၵေႃႉၵူႈၵူၼ်းသေလႄႈ ဝၼ်းမႂ်ႇမႃး ၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။